မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 8 ၼႂ်းဝၼ်းထီႉ 8 ၼႃႈၶႃႈၼေႃႈ၊ 6 လိူၼ် ပီ 2025 ၼႃႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ လၢႆလၢႆလွင်ႈသေ မႃးတွၼ်ႈတႅၼ်းၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ တေဢဝ်ႁူဝ်ၶေႃႈၶၢဝ်ႇဢွၼ်တၢင်း ၼႆၶႃႈၼေႃႈ၊ ႁူဝ်ၶေႃႈၶၢဝ်ႇဢွၼ်တၢင်း မႃးတွၼ်ႈတႅၼ်းၶႆႈၼႄ ပီႈၼွင်ႉၶဝ်ၵႂႃႇ ဢၢႆႈလွႆၶေႃ ၼႆၶႃႈၼေႃႈ၊ ဢၢႆႈလွႆၶေႃ ၽၢၼ်ၸိူဝ်ႉၽၢၼ်ၸၢတ်ႈလႄႈ ၵဵပ်းပဵၼ်လုၵ်ႈၵဵပ်း မုၵ်ႉၸုမ်း SSPP ၼႆၶႃႈၼေႃႈ၊ လုၵ်ႈလီလၢင်းမၢၼ်ႇ ၶွင်ၼႂ်းၸုမ်းၶူဝ်းၶဵဝ် SSPP ၼႆၶႃႈၼေႃႈ၊ တႅမ်ႈတၢင်ႇဝႆႉ ၼႆၶႃႈၼႃႈ။ တေမႃးၽတ်းၶေႃႈၼႆႉဢိတ်းၶႃႈၼေႃႈ။ ဢၼ်ၼႆႉတႄႉ ပိူၼ်ႈတႄႉ ပိူၼ်ႈဢမ်ႇလႆႈလွၵ်ႇလႆႈလႅၼ် လႆႈပႅတ်ႉၵိၼ်ငိုၼ်းၶႃႈၼေႃႈ။ ၼႂ်းမုၵ်ႉၸုမ်း TNLA ၶဝ်ႁဵတ်းဝတ်းပၼ် ၼႂ်းၼႃႈတီႈ ပွတ်းႁွင်ႇၼၼ်ႉ ၼႆၶႃႈၼေႃႈ၊ ၼႂ်းၼႃႈတီႈပွတ်းႁွင်ႇ ၼႆၶႃႈၼႃႈ၊ ၼႂ်းၼႃႈတီႈပွတ်းႁွင်ႇၼၼ်ႉၼႆ ဢၼ်ၼၼ်ႉတႄႉ သိုၵ်းလွႆ TNLA ၶဝ်ဢမ်ႇလႆႈလွၵ်ႇလႆႈလႅၼ်ပႅတ်ႉၵိၼ် ၼႆၶႃႈၼေႃႈ၊ ၵူၺ်းၵႃႈ ဢထမ်ႇမတဵၵ်းတဵင်ႁႂ်ႈႁဵတ်း ၼႆၶႃႈ။ ဢၼ်ၼႆႉၵေႃႈ ဢၢႆႈလွႆၶေႃသမ်ႉဝႃႈ ယႃႇပေၶတ်းၸႂ်သေၼႄး ယႃႇပေသေၵၼ်ယူႇတိၵ်းတိၵ်း ဢၢႆႈသႅင်ၵိုင်ႇမိူင်းဝႆႉ ၼႆၶႃႈၼေႃႈ။ ဢၢႆႈသႅင်ၵိုင်ႇမိူင်းဝႆႉၼႆႉ ၽၢၵ်ႇထိုင်သႅင်ၵိုင်ႇမိူင်း တေႁိူင်းယူႇဝၼ်းၼိုင်ႈ ၼႆၶႃႈၼၼ်ႉၼေႃႈ။ တၢင်းၶတ်းၸႂ်ပိူၼ်ႈ လူဝ်ႇမေႃတူၺ်းဢဝ်တၢင်းႁူႉမၼ်းၵူၺ်း တၢင်းႁူႉမၼ်းၵူၺ်း ၼႆၶႃႈၼေႃႈ။ တူၺ်းၼၼ်ႉၵူၺ်းၼင်ႇၵဝ်ႇၶႃႈယဝ်ႉၼေႃႈ ႁႃႉႁႃႉ ၼႆဝႃႈ။ ပၢႆးဝူၼ်ႉဢၢႆႈငိူဝ်ႈၶဝ်ႁဵတ်းၼႄ ၸၢဝ်းၶိူဝ်းဢွၼ်ႇ ၼႆၶႃႈၼေႃႈ။ မႅၼ်ႈယဝ်ႉဢႃႈ။ မိူဝ်ႈဢွၼ်တၢင်းၼၼ်ႉၵေႃႈ ပဵၼ်ၸုမ်းဢၢႆႈငိူဝ်ႈၶဝ် ဢၼ်ႁဵတ်းဝတ်းတႆးယူႇတၢင်းမိူင်းထႆးၼႆႉၶႃႈၼႃႇၼေႃႈ။ ပဵၼ်ၸုမ်းဢၢႆႈငိူဝ်ႈၶဝ် ဢွၼ်ႁဵတ်းဝႃႈ တေဢဝ်ၸိုဝ်ႈသဵင်ၵူၼ်းတႆးၼၼ်ႉ ၵႂႃႇတီႈၸႃႇၼီႇဝႃႇ ႁိုဝ်ၵႂႃႇတၢင်ႇတီႈ UN ၼႆၶႃႈၼေႃႈ။ ၸုမ်းဢၢႆႈငိူဝ်ႈၸုမ်းၼႆႉၵေႃႈ တိုၵ်ႉၵိုတ်းယူႇဝႆႉၽွင်ႈၶႃႈ တေႃႈလဵဝ်ၼႆႉ။ ၵူၺ်းၵႃႈ ၽႂ်ဢမ်ႇၸႂ်ႈၸုမ်းဢၢႆႈငိူဝ်ႈၼႆၵေႃႈ ယႃႇၽိတ်းၸႂ်ၵွၼ်ႇၶႃႈၼႃႈ။ ၵူၺ်းၵႃႈ ဢၼ်ငိူဝ်ႈႁႅင်းၼႃႇၼႆႉၶႃႈၼႃႈ၊ ဢၼ်ငိူဝ်ႈႁႅင်းၼႃႇလႃႈၼႆႉ တေပဵၼ်ဢၢႆႈလွႆၶေႃ ပဵၼ်ၽူႈၶၢၼ်ပၢၵ်ႇၼႂ်းမုၵ်ႉၸုမ်း ၵေႃႇႁူမ်ႈသၢင်ႈ မိူဝ်ႈဝၼ်းၼၼ်ႉသေ လွၵ်ႇလႅၼ်ပႅတ်ႉၵိၼ်ငိုၼ်းပိူၼ်ႈသေဢမ်ႇၵႃး ၵမ်းၼႆႉ လႅၼ်ပႃးငိုၼ်းမႄႈယိင်းထႅင်ႈ ၸႃႉၵႂႃႇၸိူဝ်းၼႆႉလႄႈ ယူႇဢမ်ႇႁိုင်ဢမ်ႇၼၢၼ်း ၸဝ်ႈၼႃႈတီႈၽၢႆႇထႆး ပိူၼ်ႈၵႅမ်ဢဝ်ယႅတ်ႈၶွၵ်ႈပႅတ်ႈလႄႈ ၵႃႈလႆႈပၢႆႈဢွၵ်ႇမိူဝ်းၶိုၼ်းမိူင်းႁဝ်း။ ဢၼ်ပၢႆႈဢွၵ်ႇမိူဝ်းၼႆႉၵေႃႈ ဢမ်ႇၸႂ်ႈပိူၼ်ႈၸႂ်ႈၽႂ်လေႃႇ၊ ဢၼ်ၸွႆႈမၼ်းၵေႃႈ ပဵၼ်ၵူၼ်းသိုၵ်းၼႂ်းမုၵ်ႉၸုမ်း RCSS ၼၼ်ႉၵူၺ်းၼင်ႇၵဝ်ႇၶႃႈ။ ၵူၺ်းၵႃႈ ၵိၼ်ၵုင်ႇဢမ်ႇႁူႉၵုင်ႇ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ။ ၸွႆႈယဝ်ႉ ၶိုၼ်းပဵၼ်ၽေးသႂ်ႇမုၵ်ႉၸုမ်းတူဝ်ၸဝ်ႈၵဝ်ႇၼႆ ဢၼ်ၼႆႉၵေႃႈ RCSS ၶဝ်လႆႈၸွႆႈထႅမ်မၼ်းၵေႃႈ တဵမ်တီႈယဝ်ႉၶႃႈ။ ဢမ်ႇႁႂ်ႈမၼ်းလႆႈတူၵ်းၶွၵ်ႈတူၵ်း ဢမ်ႇလႆႈတူၵ်းၶွၵ်ႈတူၵ်းထွင်ႇၶႃႈၼေႃႈ။ ၸိူင်ႉၼၼ်ၵေႃႈ မၼ်းလိုမ်းဝူၼ်ႉပႅတ်ႈ ၵေႃႈလႆႈပွင်ႇၸႂ်ယူႇဝႃႈ မိူဝ်ႈဢွၼ်တၢင်းၼၼ်ႉ မႃးယူႇတၢင်းမိူင်းထႆးၵေႃႈ မၼ်းသႄႉပၼ်ၶူဝ်းၶဵဝ် လႃႇၶူဝ်းၶဵဝ် ဝႃႈၶူဝ်းၶဵဝ်ၼႆႉ မၼ်းၵေႃႈတဵမ်တီႈၵူႈလွင်ႈလွင်ႈၶႃႈၼေႃႈ။ တဵမ်တီႈၵူႈလွင်ႈလွင်ႈ ယဝ်ႉၵေႃႈ လွင်ႈဢၼ်မၼ်းလႃႇၶဝ်ၸိူဝ်းၼၼ်ႉ သင်ဝႃႈမၼ်းဢမ်ႇမိူဝ်းယွမ်းၼွမ်း ၵူမ်ႈႁူဝ်ပၼ်ပိူၼ်ႈယဵပ်ႇလႄႈ လိၼ်ႉဢၼ်ယၢဝ်းယၢဝ်းလူင်မၼ်းၼၼ်ႉ ၵႂႃႇလႄးတီႈငၢမ်ႈၶႃပိူၼ်ႈၸိူဝ်းၼၼ်ႉၵေႃႈ မၼ်းၵေႃႈတေဢမ်ႇယူႇလႆႈၼႆ ဢၼ်ၼႆႉၵေႃႈပွင်ႇၸႂ်ပၼ်ယူႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈလၢတ်ႈလွင်ႈတႄႉၼႆႉ ယႃႇပေၵႂႃႇဝႃႈႁင်းပိူၼ်ႈ ၸိုဝ်ႈၵေႃႉၼၼ်ႉၵေႃႉၼႆႉ ဢၼ်ဝႃႈၼၼ်ႉ ပိူၼ်ႈဢမ်ႇႁဵတ်းဢၵျၢင်ႉတၢင်းယၢမ်ႈ တၢင်းၵႅၵ်ႉ မိူၼ်ၸိူင်ႉၼင်ႇမႂ်းၼႆၼၼ်ႉၵေႃႈ ပေႃးယဝ်ႉၼႃႇ ဢၢႆႈလွႆၶေႃ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႂ်းဢိတ်းၼိုင်ႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႂ်းၵႂႃႇထၢင်ႇထိူမ်ပိူၼ်ႈ သႂ်ႇႁၢႆႉပၢႆသီပိူၼ်ႈ လၢတ်ႈၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈ ၵႂႃႇၵေႃႉၼၼ်ႉယူႇတီႈၼႆႈ တၢင်းၼၼ်ႉႁဵတ်းၸိူင်ႉၼႆ ၵေႃႉၼႆႉပဵၼ်ၵေႃႉၼႆႉၼႆ ဢၼ်ၼၼ်ႉၵေႃႈပဵၼ်ဢထၢင်ႇၵၢင်ၸႂ်မႂ်းလႄႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈၵႂႃႇၸၼ်ဢဝ် လွင်ႈၵႅၵ်ႉ လွင်ႈမေႃလွၵ်ႇမေႃလႅၼ်ၼၼ်ႉ မႃးဝႃႈႁင်းပိူၼ်ႈယူႇတိၵ်းတိၵ်းၼႆ ဢၼ်ၼႆႉပဵၼ်တၢင်းၵျၢင်ႉတၢင်းယၢမ်ႈမႂ်း တႄႇမိူဝ်ႈယူႇမိူင်းထႆးယဝ်ႉၼႆ။ ဢၼ်ၼႆႉ ပေႃးမႂ်းဝႃႈ တေပႅတ်ႈလွင်ႈဢၵျၢင်ႉၸိူဝ်းၼႆႉတႄႉ လိူဝ်သေၵွင်ၾႆးလႄႈ မၢၵ်ႇၵႃးယွၵ်ႇၼၼ်ႉ ဢမ်ႇမီးဢီႈသင်ယဝ်ႉ။ ဢၵျၢင်ႉမႂ်းဢၼ်တေပႅတ်ႈလႆႈၼၼ်ႉၼႃႇ တေလႆႈပႅတ်ႈၵႂႃႇၸွမ်းၽိုၼ်းႁိုဝ် ဢမ်ႇၼၼ်ၵေႃႈ မၢၵ်ႇၵႃးယွၵ်ႇၵၼ်ၼၼ်ႉၵူၺ်းၼႃႇ ဢၼ်တေလႆႈပႅတ်ႈလႆႈ ဢၵျၢင်ႉဢၢႆႈလွႆၶေႃၼႆၶႃႈၼေႃႈ။ ၶႃႈၵေႃႈ ဢၼ်တီႈတႄႉတႄႉၼႆႉ ၸမ်မိူဝ်းႁဵတ်းထႅင်ႈၶႃႈ တၢင်းၵျွၵ်ႉမႄးၼႆႉ တၢင်းပွတ်းတွၼ်ႈၵျွၵ်ႉမႄးၼႆႉၼႆ မိူၼ်ၸိူင်ႉႁိုဝ်လႄႈၼႆ ၸမ်မိူဝ်းဢွၼ်ၵၼ်ႁဵတ်း ပၼ်ဝတ်းတႆးထႅင်ႈ ဝတ်းတႆးတင်းပီႈၼွင်ႉၵျွၵ်ႉမႄးၶဝ်ၼႆႉ ဢၼ်ယူႇပွတ်းၼၼ်ႉသမ်ႉ မိူဝ်ႈဢွၼ်တၢင်းၼႆႉ ၸိုဝ်ႈမၼ်းဝႃႈႁိုဝ်ဢိတ်းၵေႃႈဢမ်ႇႁူႉၼၼ်ႉ ၶႃႈပေႃးလိုမ်းၵႂႃႇယဝ်ႉၶႃႈၼေႃႈ။ ဢၼ်ၼၼ်ႉၶႃႈၼႃႇ မိူဝ်းႁူမ်ႈၵၼ်သေ တႃႇတေတိုၵ်းသူၼ်း တႃႇတေတိုၵ်းသူၼ်းႁဵတ်းပၼ်ဝတ်းတႆး ဢၼ်ဝႃႈၼၼ်ႉ ၶၼၢတ်ႈပၢႆႈဢွၵ်ႇမိူဝ်း တိုၵ်ႉတႃႇတေမိူဝ်းလိူမ်ႈတူၼ်ႈထႅင်ႈ ဢၼ်ဝႃႈၼၼ်ႉ မၼ်းတိုၵ်ႉၶတ်းၸႂ်ၼႃႇ ၵူၺ်းၵႃႈ မၼ်းပဵၼ်မႃးလႆႈၼႆၶႃႈၼေႃႈ။ ဢၼ်ၼၼ်ႉၶႃႈၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ ဢၼ်ၼၼ်ႉၶႃႈၼႃႇ။ ဢၼ်ၼၼ်ႉၶႃႈၼႃႇ မၼ်းမိူၼ်ၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ တေႃႇမႃးၵေႃႈ တေပဵၼ် ၼႂ်းၼႃႈတီႈ RCSS ၼႆၶႃႈၼေႃႈ။ ၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ၼႂ်းဝၼ်းထီႉ 7 ၼႂ်းဝၼ်းထီႉ 7 6 လိူၼ် ပီ 2025 ၼၼ်ႉၼႆၶႃႈၼေႃႈ။ ပိူဝ်ႈတႃႇ ဢၼ်ၼႆႉၵေႃႈ ပိူဝ်ႈတႃႇၵူတ်ႇထတ်းလွင်ႈႁူမ်ႇလူမ်ႈၼႂ်းပိုၼ်ႉတီႈသေ RCSS/SSA လႆႈဢွၵ်ႇပၼ်ဝႂ်ၶႂၢင်ႉ ဢွၵ်ႇၶၢဝ်းတၢင်းၵႂႃႇတၢင်ႇတီႈ ၼႂ်းၼႃႈတီႈတူင်ႉၼိုင် RCSS/SSA ဝၼ်းထီႉ 7 6 လိူၼ် ပီ 2025 ၼေႃႇႁၢၼ် ၼႂ်းၸႄႈဝဵင်းမွၵ်ႇမႆႇ ၼႂ်းၸႄႈဝဵင်းမွၵ်ႇမႆႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တူင်ႉၼိုင်ယူႇသဝ်းဝႆႉ ၸိူဝ်းၼၼ်ႉ လႆႈငိၼ်းၶၢဝ်ႇဝႃႈ ပေႃႈမႄႈၵူၼ်းမိူင်း လုၵ်ႉတီႈဝဵင်းမွၵ်ႇမႆႇ ႁဵတ်းပၼ်ဝႂ် ပေႃႈမႄႈၵူၼ်းမိူင်း လုၵ်ႉတီႈဝဵင်းမွၵ်ႇမႆႇ ႁဵတ်းပၼ်ဝႂ်ဢွၵ်ႇၶၢဝ်းတၢင်း ၵႂႃႇတၢင်ႇတီႈတၢင်ႇဝဵင်း ပိူဝ်ႈတႃႇမီးလွင်ႈႁူမ်ႇလူမ်ႈ ပိူဝ်ႈတႃႇၵူတ်ႇထတ်း လွင်ႈႁူမ်ႇလူမ်ႈ ၼႂ်းပိုၼ်ႉတီႈၼႃႈလိၼ်တူင်ႉၼိုင် RCSS/SSA ၼႂ်းၸႄႈဝဵင်းမွၵ်ႇမႆႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼၼ်ႉ RCSS လႆႈဢွၵ်ႇဝႂ် ဢွၵ်ႇၶၢဝ်းတၢင်း ၵႂႃႇမႃးပၼ်ၵူၼ်းမိူင်း ၸိူဝ်းလုၵ်ႉတီႈဝဵင်းမွၵ်ႇမႆႇ ၵႂႃႇတၢင်ႇဝဵင်းလႆႈၼႆ လႆႈႁူႉၸွမ်းၼင်ႇၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈလၢတ်ႈၼႄသိုဝ်ႇၶၢဝ်ႇဝႃႈ မိူဝ်ႈၼႂ်းဝၼ်းထီႉ 4 6 လိူၼ် ပီ 2025 ယၢမ်းၵၢင်ၶမ်ႈၼၼ်ႉ ၸဝ်ႈၼႃႈတီႈၶဝ် ႁွင်ႉပၢင်ၵုမ်ၵူၼ်းမိူင်း ၼႂ်းပွၵ်ႉၼႂ်းယွမ်ႇသေ လၢတ်ႈၼႄဝႃႈ ပိူဝ်ႈတႃႇလွင်ႈႁူမ်ႇလူမ်ႈလႄႈ ၼင်ႇႁိုဝ်သမ်ႉပေႃး တေၸၢင်ႈၵူတ်ႇထတ်းၵူၼ်းၶဝ်ႈဢွၵ်ႇၼႂ်းဝဵင်းမွၵ်ႇမႆႇသေ ၼႆသေ RCSS ၶဝ် တေႁဵတ်းပၼ်ဝႂ်ၶႂၢင်ႉဢွၵ်ႇၶၢဝ်းတၢင်းၼႆဢေႃႈ။ ပေႃးလုၵ်ႉတီႈဝဵင်းမွၵ်ႇမႆႇသေ ၵႂႃႇတၢင်ႇဝဵင်း ပေႃးဝႃႈၼႆၸိုင် တေလႆႈဢဝ်ဝႂ်ဢွၵ်ႇၶၢဝ်းတၢင်း ဢၼ်ၼၼ်ႉၵႂႃႇပႃး။ ပေႃးဝႃႈၵူတ်ႇထတ်းတီႈၵဵတ်ႉလၢၼ်ႇၼႆ တေလႆႈၼႄဝႂ်ၶႂၢင်ႉၼၼ်ႉဝႃႈၼႆ။ ၼႂ်းဝႂ်ၶႂၢင်ႉဢွၵ်ႇၶၢဝ်းတၢင်းၸိူဝ်းၼႆႉ လႆႈႁူႉဝႃႈမႃး ၽၢႆႇၽွင်းငမ်းပိုၼ်ႉတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၶဝ်ႁဵတ်းပၼ်လူၺ်ႈ ဢမ်ႇလႆႈသဵင်ႈၵႃႈၸႂ်ႉၸၢႆႇသင်ၼႆယူႇယဝ်ႉ။ ၼွၵ်ႈလိူဝ်သေၼၼ်ႉ တပ်ႉသိုၵ်းၸိုင်ႈတႆး RCSS/SSA လႆႈမီးၵၢၼ်ႁၢမ်ႈတၢပ်ႈ တႅပ်းမႆႉ တူၼ်ႈမႆႉယႂ်ႇ မႆႉလူင် ႁႃပႃၼႂ်းႁွင်ႈၼမ်ႉ ၵၢၼ်ၸႂ်ႉတိုဝ်းသူႇသမ်း ၵိၼ်ယႃႈမဝ်းၵမ် လႄႈ ယႃႉပႃႇထိူၼ်ႇ တႃႇၶႂၢၵ်ႈသူၼ်ႁႆႈ ၽုၵ်ႇသွမ်ႈ ၼႂ်းထုင်ႉမွၵ်ႇမႆႇ ၸဵမ်ၸိူဝ်းၼႆႉ ဝႃႈၼႆ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၸႄႈဝဵင်းမွၵ်ႇမႆႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လွင်ႈဢၼ်ၶႅမ်ႉလႅပ်ႈလႄႈ လီထွမ်ႇလီငိၼ်း ၵွပ်ႈပိူဝ်ႈသင်လႄႈၼႆ ဢၼ်ၵဝ်ၶႃႈလႆႈႁူႉၸၵ်း ပီႈၼွင်ႉႁဝ်းၶႃႈ တၢင်းပွတ်းမွၵ်ႇမႆႇ ဢၼ်လႆႈ ယူႇဝႆႉၼႂ်းၸႄႈဝဵင်းမွၵ်ႇမႆႇ ဢၼ်ၼႆႉ တေပဵၼ်လွင်ႈတႄႉ ႁိုဝ်ဢမ်ႇၸႂ်ႈလွင်ႈတႄႉၼႆ တေၵပ်းသိုပ်ႇတွင်ႈထၢမ်တူၺ်း။ မိူၼ်ၸိူင်ႉၼင်ႇ ငဝ်းလႅင်းႁုၼ်ႈမႂ်ႇလႄႈ တႆးလွတ်ႈလႅဝ်း တႆးလွတ်ႈလႅဝ်းၼႆႉ တေယုမ်ႇယမ်လႆႈယူႇၶႃႈ။ ၵူၺ်းၵႃႈဝႃႈ ဢၼ်တီႈၶမ်းၽွင်ႈ တေဢဝ်လိၵ်ႈၽိုၼ်ၼႆႉသေ ၵႂႃႇၸူမ်တီသႄႉၼႄး RCSS ဝႃႈ ပေႃးပဵၼ်ၼႂ်းၼႃႈတီႈ RCSS/SSA ႁဵတ်းပၼ်ဝႂ်ဢွၵ်ႇ တၢင်းၸိူင်ႉၼၼ်ၸိူင်ႉၼႆ ဢမ်ႇမီးၽႂ်သႄႉၼႄးလႃႇၼႆ။ ဢၼ်ၼႆႉၵေႃႈ လႆႈႁၼ်တႅတ်ႈတေႃးဝႃႈ ဢမ်ႇလႆႈသဵင်ႈၵႃႈၸႂ်ႉၸၢႆႇ ၵူၺ်းၵႃႈ တေလႆႈမီးလွင်ႈႁူမ်ႇလူမ်ႈ သင်ဝႃႈၵႂႃႇယဝ်ႉ ဢမ်ႇပွၵ်ႈမႃးၶိုၼ်းၼႆ ဢၼ်ၼႆႉ RCSS ၶဝ်လူဝ်ႇလႆႈၵုမ်းၵမ် လႄႈ ၸႂ်ႉၸီးၵၢၼ်ဢၼ်ၼႆႉ ႁႂ်ႈၼၵ်းၼၵ်းၶႃႈ။ မိူၼ်ၸိူင်ႉၼင်ႇ ၶၢဝ်းတၢင်းၵူၼ်းဢွၵ်ႇၵႂႃႇ ၼႂ်းၶၢဝ်းတၢင်းၼႆႉ ၵႂႃႇဝၼ်းထီႉၵႃႈႁိုဝ် ၵႂႃႇဝၼ်းထီႉၵႃႈႁိုဝ် ယဝ်ႉႁႃ သင်ဝႃႈ လီဝႃႈဢမ်ႇလီ ပဵၼ်ၺႃးၺွပ်းၵႂႃႇတီႈၵိၵ်ႉလၢၼ်ႇ ပွတ်းတွၼ်ႈလႂ်ၼႆၼၼ်ႉ ႁႂ်ႈ RCSS ဢဝ်လွင်ႈတၢင်းဢၼ်ၼႆႉပၼ် ယႂ်ႇယႂ်ႇၼမ်ၼမ်။ သင်ဝႃႈႁၢႆၵႂႃႇယဝ်ႉ တေလႆႈသွၵ်ႈတဝ် ႁႃတူၺ်းၵေႃႉဢၼ်ၺွပ်းတီႉၵႂႃႇၼၼ်ႉၼႆ ႁႂ်ႈလႆႈ။ ဢၼ်ၼႆႉ ပေႃးဝႃႈပဵၼ်ၸိူင်ႉၼၼ် ပေႃးၼႆၸိုင် ၵူၼ်းမိူင်းတႆးမီးတီႈဢုၼ်ႇၸႂ် ၵူၼ်းမိူင်းတႆးမီးတီႈၸႂ်ယႂ်ႇပိုင်ႈဢိင် တေလႆႈမီးႁူႉဝႃႈ ၵူၼ်းမိူင်းတႆးႁဝ်းၶႃႈ မီးဢႃႇၼႃႇ မီးဝတ်းမီးဝႂ် မီးဢၼ်တႃႇတေၸႂ်ႉပဵၼ်ထွၵ်ႇၶၢမ်ႇၸႃႇ တႃႇတႆးႁဝ်းၶႃႈလႄႈ ဢၼ်ၼႆႉပဵၼ်ၽွၼ်းလီပုၼ်ႈတႃႇတႆးႁဝ်းၶႃႈတႄႉတႄႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မၢင်ၵေႃႉသမ်ႉတေဝႃႈ မႂ်းၼႆႉ ပေႃးၶူဝ်းလၢႆးႁဵတ်းလီၵေႃႈ ၵုမ်ႇယွင်ႈပိူၼ်ႈၵူၺ်းဢႃႈ၊ မႂ်းပေႃးဢၼ်မႂ်းၸင်းယူႇၼၼ်ႉ မႂ်းသမ်ႉလႃႇယူႇတိၵ်းတိၵ်းၼႆ။ ဢၼ်ၼႆႉၵဝ်ၶႃႈလၢတ်ႈသိုဝ်ႈသိုဝ်ႈၼႃႇ။ ၶၼၢတ်ႈဢၼ်ႁဝ်းယၢမ်ႈၵပ်းသိုပ်ႇတိတ်းတေႃႇၵၼ်ၼၼ်ႉ ပေႃးၶဝ်ႁူႉဝႃႈၵပ်းသိုပ်ႇၵၼ်တင်းၶႃႈႁဝ်းၼႆ ဢၼ်တီႈမၼ်းလၢတ်ႈတေႃႇၶႃႈႁဝ်းမႃးၼႆႉ ၵွပ်ႈသင်လႃႇၼႆ ၵမ်းလိုၼ်းသုတ်းၶႃႈၼႃႇ ၶဝ်ၵႂႃႇသွၵ်ႈႁၼ် ဢၼ်ႁဝ်းၶႃႈသွင်ၵေႃႉဢုပ်ႇၵၼ် ၼႂ်းၾူၼ်းမၼ်းလႄႈ ၶဝ်လၢတ်ႈဝႃႈမၼ်းပဵၼ်ၵေႃႉသူင်ႇၶၢဝ်ႇၼႆ။ ဢၼ်ၼႆႉမိူဝ်ႈလဵဝ်ပိၵ်ႉပႅတ်ႈယဝ်ႉၶႃႈ၊ ဢမ်ႇပၼ်ယိပ်းၾူၼ်းယဝ်ႉၶႃႈၼႃႇ။ သမ်ႉပႆႇလႆႈလူတ်းၸၼ်ႉထႅင်ႈၵွၼ်ႇၶဝ်ၼႆ။ မၼ်းပဵၼ်ၸိူင်ႉၼႆၶႃႈ။ ၼႂ်းတပ်ႉၸုမ်း SSPP ၼႆႉ ပေႃးႁဝ်းလၢတ်ႈတီႈလွင်ႈတႄႉၼႆ မၼ်းပဵၼ်ၸိူင်ႉၼႆ။ လွင်ႈမုၼ်ႉမႄးၼၼ်ႉ ဢမ်ႇမီးႁဵတ်းသင်လႄႈ ႁဝ်းပဵၼ်တႆးၼင်ႇၵၼ် လၢတ်ႈတေႃႇၵၼ်ဢမ်ႇလႆႈႁႃႉ၊ ႁဝ်းပဵၼ်ၵူၼ်းၸမ်ၸႂ်ၵၼ် လၢတ်ႈတေႃႇၵၼ်ဢမ်ႇလႆႈႁႃႉ၊ သမ်ႉပႆႇလူတ်းၸၼ်ႉလတ်းဢယႃႇလႄႈ ပၼ်တၢမ်ႇၵၼ်ၸိူင်ႉၼႆ မၼ်းထုၵ်ႇလီမီးယူႇႁႃႉၼႆ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ႁဝ်းၶႃႈ ဢီႇတေထတ်းသၢင်တႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢဝ်မႃးပဵၼ်မိူင်းတႆးပွတ်းႁွင်ႇႁဝ်းၶႃႈ ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ ယွၼ်းၼႃႈၶႂၢင်ႉမႃးၽတ်းႁေႃးဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၵွၼ်းဢိူင်ႇ ဢၼ်ၺႃးသိုၵ်းၵူဝ်းၵၢင်ႉ ၺွပ်းၼၼ်ႉ လွတ်ႈမႃးၶိုၼ်းယဝ်ႉ ၼႂ်းဝၼ်းထီႉ 7၊ 6 လိူၼ် ပီ 2025။ မိူဝ်ႈၼႂ်းဝၼ်းထီႉ 6၊ 6 လိူၼ် ပီ 2025 ယၢမ်းၵၢင်ၶမ်ႈ 8 မူင်း တပ်ႉသိုၵ်းၵူဝ်းၵၢင်ႉ MNDAA ဢၼ်မႃးတီႉၺွပ်း ၵွၼ်းဢိူင်ႇဝၢၼ်ႈႁၢင်ၼႃး ၸႄႈဝဵင်းလႃႈသဵဝ်ႈ ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ လုင်းသၢင်ၵျေႃႇ ယွၼ်းၼွမ်းၶႃႈ လုင်းသၢင်ၵျႃႇ ၵႂႃႇၵုမ်းၶင်ဝႆႉ တီႈဝၢၼ်ႈၼႃးလၢင်း တီႈဝၢၼ်ႈၼႃးလၢင်းၼၼ်ႉ ၶိုၼ်းပွႆႇတူဝ်ပွၵ်ႈမႃးႁိူၼ်းယဝ်ႉ ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄ ၸုမ်းငဝ်းႁၢင်ႈသဵင်တႆးဝႃႈ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 5၊ 6 လိူၼ် ပီ 2025 ၶၢဝ်းယၢမ်းႁူဝ်ၶမ်ႈ 6 မူင်းၼၼ်ႉ တပ်ႉသိုၵ်းၵူဝ်းၵၢင်ႉ မႃးၺွပ်းၵွၼ်းဢိူင်ႇ မႃးၺွပ်းၵွၼ်းဢိူင်ႇ ၵႂႃႇၵုမ်းၶင်ဝႆႉ တီႈဝၢၼ်ႈၼႃးလၢင်းသေ လၢတ်ႈဝႃႈ တေလႆႈဢဝ်သဵၼ်ႈမၢႆ ႁူဝ်ႁုပ်ႈဝႂ် မုင်ႉႁေႃႁိူၼ်း ဢိူင်ႇႁၢင်ၼႃး ၵႂႃႇပၼ်ၶဝ်ယဝ်ႉ ၶဝ်ၸင်ႇပွႆႇပၼ်တူဝ်ၼႆလႄႈ ႁဝ်းၶႃႈၵေႃႈ လႆႈဢဝ်ၵႂႃႇပၼ်သေ ၶဝ်ၶိုၼ်းပွႆႇတူဝ် ၵွၼ်းဢိူင်ႇႁဝ်းၶႃႈ ႁဝ်းၶႃႈမႃးဢေႃႈ။ ပွၵ်ႈမႃးၽႅဝ်ႁိူၼ်းၶိုၼ်း လွတ်ႈၽေးလီငၢမ်းယဝ်ႉၶႃႈ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ပူၼ်ႉမႃးၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တေၶဝ်ႈမႃးတီႈဝၢၼ်ႈႁၢင်ၼႃးသေ ၶဝ်ႈယွၼ်းဝႆႉမုင်ႉႁေႃႁိူၼ်း ဢိင်သွင်ၸု သြႃႇ တီႈဢိူင်ႇႁၢင်ၼႃး လႆႈႁူႉဝႃႈ ယွၼ်ႉၶႂ်ႈၵဵပ်းၵူၼ်းသိုၵ်းမႂ်ႇ ဝႃႈၼႆလႄႈ ၸုမ်းၵေႃႇမတီႇဢိူင်ႇႁၢင်ၼႃးၶဝ် ၶိုၼ်းတွပ်ႇလၢတ်ႈဝႃႈ သဵၼ်ႈမၢႆႁူဝ်ႁုပ်ႈမုင်ႉ ဝႆႉမုင်ႉႁေႃႁိူၼ်းဢိူင်ႇႁၢင်ၼႃးတင်းသဵင်ႈ မီးဝႆႉတီႈဝၢၼ်ႈႁႆး ဝၢၼ်ႈႁႆးၶဝ်ဢဝ်ၵႂႃႇ သင်ဝႃႈၶႂ်ႈလႆႈၼႆ ဢုပ်ႇလၢတ်ႈတေႃႇတင်း ၵူၼ်းၼႂ်းၸုမ်းငဝ်ႈငုၼ်းဝၢၼ်ႈႁႆးၶဝ်သေ ၸင်ႇၸၢင်ႈပၼ်ၼႆ လႆႈတွပ်ႇလၢတ်ႈဝႃႈၼႆ။ ဝၢႆးၼၼ်ႉ ထိုင်မႃးၼႂ်းဝၼ်းထီႉ 5၊ 6 လိူၼ် ပီ 2025 ၵေႃႈ ၶဝ်မႃးတီႉဢဝ်တူဝ် ၵူၼ်းဢိူင်ႇႁၢင်ၼႃးၵႂႃႇၼႆယူႇယဝ်ႉ ၵူၼ်းမိူင်းပိုၼ်ႉတီႈၼႆႉၶႃႈၼေႃႈ။ ဢေႃႈၶႃႈ လွင်ႈၼႆႉတႄႉ ပေႃးဝႃႈၶဝ်လႆႈလၢတ်ႈၵႂႃႇၶႃႈၼေႃႈ။ ပေႃးဝႃႈၶဝ်လၢတ်ႈဝႃႈၵႂႃႇတီႈ ထၢမ်တီႈ SSPP ၼႆႉ လွင်ႈၼႆႉ ၼႂ်းၸုမ်းသိုၵ်းၶူဝ်းၶဵဝ်ၶႃႈ လူဝ်ႇလႆႈဢဝ်ဢယေးၶဝ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးလႆႈဢဝ်ဢယေးပၼ်ၵူၼ်းမိူင်း ပေႃးၼႆၸိုင် ဢၼ်သူၸဝ်ႈၵဵပ်းသိုၵ်းမႂ်ႇ ဢၼ်သူၸဝ်ႈဢဝ်သိုၵ်းမႂ်ႇၼၼ်ႉ ၵေႃႈလူဝ်ႇလႆႈဢဝ်ၶႃႈ ၼႃႇ လူဝ်ႇလႆႈဢဝ်။ ၵူၺ်းၵႃႈ ဢၼ်ပိူၼ်ႈတေမႃးဢဝ်မုင်ႉႁေႃႁိူၼ်းလႄႈ ၵူၼ်းမိူင်းၵူၼ်းဢိူင်ႇၶဝ်လႆႈလၢတ်ႈဝႃႈ မုင်ႉႁေႃႁိူၼ်းႁိုဝ် ဢိင်သွင်ၸု ဢၼ်ပဵၼ်ဝႂ်မုင်ႉႁေႃႁိူၼ်းၼၼ်ႉ ၵႂႃႇယူႇတီႈဝၢၼ်ႈႁႆး။ ၵူၺ်းၵႃႈဝႃႈ သိုၵ်းၵူဝ်းၵၢင်ႉ ဢမ်ႇထၢမ်ႁႃႉ ဢမ်ႇၼၼ် ထၢမ်ၵႂႃႇတီႈမုၵ်ႉၸုမ်းဝၢၼ်ႈႁႆးယဝ်ႉႁႃႉ လႄႈ သိုၵ်းဝၢၼ်ႈႁႆးတွပ်ႇပၼ်ၶဝ်ၸိူင်ႉႁိုဝ်လႄႈ ၶဝ်ၸင်ႇလႆႈမႃးယွပ်းၵူၼ်းဢိူင်ႇၵႂႃႇၸိူင်ႉၼႆၼႆႉ ဢၼ်ၼႆႉလီလႆႈထတ်းတူၺ်းလီလီၶႃႈ။ ပေႃးဝႃႈထတ်းတူၺ်းလီလီယဝ်ႉ ပေႃးၼႆၸိုင် ဢၼ်ၼႆႉတေႁဵတ်းၸိူင်ႉႁိုဝ်လႃႇ တေၵႄႈလိတ်ႈၸိူင်ႉႁိုဝ်လႃႇ။ ၵမ်ႈၽွင်ႈၵေႃႈဝႃႈ SSPP ၵဵပ်းသိုၵ်းၼႆႉ ဢမ်ႇႁဵတ်းပၼ်တႃႇတႆး တေၵဵပ်းႁဵတ်းသင်မၼ်း တႃႇၵႂႃႇႁဵတ်းသိုၵ်းပိူၼ်ႈဢေႃႈ ၼႆၵေႃႈမီးတင်းၼမ်ၶႃႈ မိူင်းတႆးပွတ်းႁွင်ႇႁဝ်းၶႃႈၼႆႉၼႃႇ။ ၵွပ်ႈသင်လႄႈၶဝ်ဝႃႈၼၼ်ၼႃႇ ၵွပ်ႈပိူဝ်ႈဝႃႈ ၶဝ်ၶၢၼ်ႉႁၼ်ၼႃႈသိုၵ်းၶူဝ်းၶဵဝ် မိူဝ်ႈၵူႈပွၵ်ႈၼႆႉ ဢမ်ႇႁဵတ်းသင်ပၼ်တႃႇတႆး ၵူၺ်းၵႃႈသမ်ႉ ၵဵပ်းသိုၵ်းမႂ်ႇႁေ ပိုတ်ႇၼႃႈသိုၵ်းၸူး RCSS ၼႆၶႃႈၼႃႇ။ ၵွပ်ႈပိူဝ်ႈပိုတ်ႇၼႃႈသိုၵ်းၸူး RCSS ၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၽႂ်ဢမ်ႇမီးၽႂ်ၶႂ်ႈႁဵတ်းၶႃႈ လိူဝ်သေလွင်ႈၶီႇၼဵၵ်းတဵၵ်းတဵင်လႄႈ ဢထမ်ႇမဢဝ်ၼၼ်ႉၼႆ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼႂ်းဝၼ်းမိူဝ်ႈၼႆႉၼၼ်ႉၼႆ မိူၼ်ၸိူင်ႉၼင်ႇၼႂ်းၼႃႈတီႈ SSPP ၶဝ်ၵုမ်းၵမ် မိူဝ်ႈဢွၼ်တၢင်းဝႃႈ RCSS ၼႆႉပူၼ်ႉပႅၼ်ၼႃႈတီႈၼႆ ၼႂ်းဝၼ်းမိူဝ်ႈၼႆႉ RCSS ထွႆလူင်းမႃးပွတ်းၸၢၼ်းမူတ်းယဝ်ႉ။ ၵမ်းၼႆႉႁဵတ်းသင်လႄႈ SSPP သမ်ႉၸွမ်းလူင်းမႃးၵဝ်းယူႇပွတ်းၸၢၼ်း။ ဢၼ်ၼႆႉၶိုၼ်းတွပ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈလႄႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇၶႃႈ လူဝ်ႇလႆႈ ၶႂ်ႈလႆႈတၢင်းၸွႆႈထႅမ် ၶႂ်ႈႁႂ်ႈသူၸဝ်ႈမိူဝ်းၵႄႈလိတ်ႈပၼ်ၼႂ်းမိူင်းတႆးပွတ်းႁွင်ႇၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ယႃႇႁဵတ်းၼမ်ႉလၢႆးၼၼ်ႉ ထူမ်ႈၶိုၼ်ႈၽႃႉသေ ၶိုတ်းတူၵ်းသႂ်ႇၼႃႈတူဝ်ၸဝ်ႈၵဝ်ႇယူႇတိၵ်းတိၵ်းၼႆ ဢၼ်ၼႆႉလီလႆႈဝူၼ်ႉၶႃႈဢေႃႈ လီလႆႈၸဵၼ်းၸႃးတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်လီလႆႈၸဵၼ်းၸႃးၼႆႉ မၼ်းပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈဝႃႈ ၵၢၼ်ၸဵၼ်းၸႃး ၵၢၼ်မုင်ႈတူၺ်း ၵၢၼ်ႁဵတ်းၸိူင်ႉၼႆၼၼ်ႉ ပဵၼ်မႃးၸိူင်ႉႁိုဝ်။ ၵၢၼ်ယၢပ်ႇၽိုတ်ႇၵူၼ်းမိူင်းတႆး ဢၼ်တေလႆႈပိုင်ႈဢိင်တပ်ႉသိုၵ်းတႆးႁဝ်းၶႃႈ မီးတီႈလႂ်ၼႆ ၼႂ်းဝၼ်းမိူဝ်ႈၼႆႉ သူၸဝ်ႈဢမ်ႇပႆႇၼႄၼမ်ႉၼႄတူဝ်လႆႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ မၼ်းတေႁၢမ်းၵႂႃႇ ႁၢမ်းၵႂႃႇ။ ၵမ်ႈၽွင်ႈၵေႃႈ ဢၼ်ဝႃႈယူႇၼႂ်းၼႃႈတီႈသိုၵ်းၵူဝ်းၵၢင်ႉၶဝ်ၼႆႉၵေႃႈ ၵတ်းယဵၼ်လီယူႇ။ ၵမ်းၼႆႉ ဢၼ်တီႈၵတ်းယဵၼ်လီယူႇၼႆႉၼႆ ၸိူဝ်ႉၶိူဝ်းတႆး ဢၼ်ပဵၼ်လုၵ်ႈလၢၼ်တႆးၼၼ်ႉတႄႉ လွႆးလွႆးမႃး တိုၼ်းတေႁၢႆပဵၼ်ၸိူဝ်ႉၶိူဝ်းပိူၼ်ႈၵႂႃႇယဝ်ႉၼႃႇ၊ တိုၼ်းတေႁၢႆပဵၼ်ၸိူဝ်ႉၶိူဝ်းပိူၼ်ႈၵႂႃႇယဝ်ႉ။ ပေႃးႁၢႆပဵၼ်ၸိူဝ်ႉၶိူဝ်းပိူၼ်ႈၵႂႃႇယဝ်ႉၼႆ ႁဝ်းတေႁဵတ်းႁိုဝ်ၵမ်းၼႆႉ၊ ႁဝ်းတေၼႄၵူၼ်းမိူင်းၼႆႉ ဢၼ်ယူႇၼႂ်းတပ်ႉသိုၵ်းၼၼ်ႉ တေဢမ်ႇလႆႈမူၼ်ႉမႄးသင်ယဝ်ႉၶႃႈၼႆ။ ဢၼ်ၼႆႉၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းႁဵတ်းယူႇၼၼ်ႉ မိူဝ်ႈၼႆႉ ႁဝ်းၵိၼ်ၶဝ်ႈၽႂ်ႁႃႉ၊ ႁဝ်းၵိၼ်ၶဝ်ႈၵူၼ်းမိူင်းတႆးၶႃႈ၊ ႁဝ်းဢမ်ႇလႆႈၵႂႃႇၵိၼ်ၶဝ်ႈၵူၼ်းတၢင်ႇၸၢဝ်းၶိူဝ်းႁေ မႃးႁဵတ်းၵၢၼ်ပၼ်တႆးၶႃႈၼႃႇ။ ႁဝ်းၵိၼ်ၶဝ်ႈတႆး ႁဝ်းႁဵတ်းၵၢၼ်ပၼ်ပိူၼ်ႈၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈ ၼၢၼ်းပွင်ႇၸႂ်ၵႂႃႇၼႆႉ ႁိုဝ်ဢမ်ႇပွင်ႇၸႂ်တေႃႇၸူဝ်ႈဢသၢၵ်ႈၼႆ ပၢၼ်လုၵ်ႈလၢၼ် လုၵ်ႈလၢင်းၵၢင်တဝ်ႈသူမႃးၵေႃႈ တေလႆႈပဵၼ်ၵူၼ်းငိူဝ်ႈငႃႈလႄႈ ဢိူၼ်ဢိူဝ်ႈ၊ တေလႆႈပဵၼ်ၵူၼ်းထိူင်းထိူဝ်ႉလႄႈ ဢမ်ႇမီးဢွၵ်းဢေႃၸႂ်ႉဢႃႇၼႃႇ မၢၵ်ႇၵွင်ႈသေ ပေႉၵိၼ်ၵူၼ်း ၼေႃႇတႅၼ်းၶိူဝ်းႁဝ်းၶႃႈ ဢၼ်ဢမ်ႇမီးၸၼ်ႉ ဢမ်ႇမီးဢႃႇယႃႇ ဢမ်ႇလႆႈပဵၼ်လုၵ်ႈသိုၵ်း ဢမ်ႇလႆႈပဵၼ်လုၵ်ႈၸူၼ်ၸိူင်ႉၼင်ႇ ဢၼ်သူၵိူတ်ႇမႃးပဵၼ်ၼႂ်းဝၼ်းမိူဝ်ႈၼႆႉၼႆ ယႃႇပေၽိတ်းၸႂ်ၶႃႈၼႃႇ။ လွင်ႈၼႆႉၵေႃႈ ၶႃႈလၢတ်ႈလွင်ႈတႄႉၶႃႈ တူၺ်းၶႃႈလႄႈ။ ၵူၼ်းမိူင်းတႃလမ်လမ်ၼၼ်ႉ မိူၼ်ၸိူင်ႉၼင်ႇ ဝႃႈသူပဵၼ်လုၵ်ႈၶုၼ်ႁေႃၶမ်းၼႆ ႁဝ်းလၢတ်ႈတီႈတႅၵ်ႈမၼ်း ၵူၺ်းၵႃႈဝႃႈ သူၵေႃႈၵိၼ်ၶဝ်ႈမိူၼ်ႁဝ်း ႁဝ်းၵေႃႈၵိၼ်ၶဝ်ႈမိူၼ်သူ။ ၵူၼ်းမိူင်းဢၼ်ဢမ်ႇလႆႈယိပ်းၵွင်ႈၼၼ်ႉၼႆႉ မိူၼ်တင်းဝႃႈပဵၼ်ၶီႈၶႃႈသူတင်းပိုၵ်းဢႃႈ ၼႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉပၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းၶေႃႈၼႄ ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉဢိတ်းၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ပေႃးပိူၼ်ႈႁဵတ်းယဝ်ႉ ၸွင်ႇယိူင်ႈၼႆၵေႃႈ လီၵႂႃႇဢမ်ႇႁဵတ်းၶႃႈၼႃႈ၊ လီၵႂႃႇဢမ်ႇႁဵတ်းၶႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမႃးထွမ်ႇတူၺ်း လွင်ႈလိၵ်ႈပိုၼ်ၶၢဝ်ႇ ၽၢႆႇ RCSS လႄႈ ၽၢႆႇ SSPP ၸွင်ႇမၼ်းတေပိူင်ႈၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေယွၼ်းၽတ်းၶေႃႈၼႄဢိတ်းၼိုင်ႈၶႃႈ။ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇၼႆၶႃႈ။ ဢၼ်ၼႆႉၶႃႈၼႃႈ ၽၢႆႇဢုပ်ႉပိူင်ႇ SSPP ၶဝ်ႈႁူမ်ႈပၼ်ႁႅင်း ပွႆးလူင်းပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 19 သီႇပေႃႉ။ SSPP ဢိၼ်ႇၾူဝ်ႇ ဝၼ်းထီႉ 6 6 လိူၼ် ပီ 2025။ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၶဝ်ႈႁူမ်ႈပၼ်ႁႅင်း ပၢင်ၵႅဝ်ႈ ၵိုတ်းလိုဝ်ႈပၢင်သွၼ် တွၼ်ႈသူးလုၵ်ႈႁဵၼ်း လိၵ်ႈတႆးၶၢဝ်းမႆႈ ပွၵ်ႈၵမ်း 13 ဢၼ်ၸတ်းႁဵတ်း ၼႂ်းၼႃႈတီႈဢုပ်ႉပိူင်ႇ ဢိူင်ႇၵၢင်မေႃႇ ၸႄႈဝဵင်းမၢႆ 19 သီႇပေႃႉ ၸႄႈတွၼ်ႈမၢႆ 11 ၸိုင်ႈတႆးပွတ်းႁွင်ႇ ၼၼ်ႉၼႆယူႇယဝ်ႉ။ မိူဝ်ႈလိူၼ်ၸၼ်ႉ 5 ဝၼ်း တႄႇၶၢဝ်းယၢမ်းၵၢင်ၼႂ် ဢေႃႈ ယွၼ်းၼွမ်းၶႃႈ ၶၢဝ်းယၢမ်းၵၢင်ၶမ်ႈ 15 မူင်း ဝၢႆး 3 ဝၢႆးဝၼ်းၼႆၶႃႈၼေႃႈ တေႃႇထိုင်ၶၢဝ်းယၢမ်း 20 မူင်း ဢၼ်ၼႆႉၵေႃႈ 8 မူင်းၵၢင်ၶမ်ႈ ၵၢင်ၶမ်ႈၼၼ်ႉ ယူႇတီႈ ၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဢိူင်ႇၵၢင်မေႃႇ လႆႈႁူမ်ႈၵၼ်ၸတ်းႁဵတ်းပၢင်ၵႅဝ်ႈ ပွႆးလူင်းပၢင်သွၼ် တွၼ်ႈသူးလုၵ်ႈႁဵၼ်း လိၵ်ႈတႆးၶၢဝ်းမႆႈ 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 တီႈဝၢၼ်ႈတူၼ်ႈၵႃႈ ဢိူင်ႇၵၢင်မေႃႇ ၸႄႈဝဵင်းမၢႆ 19 သီႇပေႃႉ ၸႄႈတွၼ်ႈမၢႆ 11 ၼၼ်ႉ ၼႆလႄႈ ယူႇတီႈၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ SSPP ၼႂ်းၸႄႈတွၼ်ႈမၢႆ 11 လႆႈဢွၼ်ႁူဝ်ၵေႃႇမတီႇ ဢုပ်ႉပိူင်ႇၸႄႈဝဵင်းမၢႆ 19 သေ လႆႈၵႂႃႇၶိုၼ်ႈႁွတ်ႈပၼ်ႁႅင်း ၸွမ်းယူႇယဝ်ႉ။ ၼႂ်းၼၼ်ႉမီးၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇ SSPP ပေႃႈမႄႈလုၵ်ႈႁဵၼ်း ၸုမ်းမေႃသွၼ် ၸုမ်းလုၵ်ႈႁဵၼ်း ၸုမ်းၵေႃလိၵ်ႈလၢႆးၾိင်ႈငႄႈတႆး ဢိူင်ႇၵၢင်မေႃႇ ႁူမ်ႈသဵင်ႈ ၽူႈၶိုၼ်ႈႁွတ်ႈမီး 260 ၵေႃႉ ၼႆယူႇယဝ်ႉ။ ဢူဝ်ႈ တိုၵ်ႉလႆႈၵိုတ်းၼမ်ယူႇၶႃႈၼႃႈ။ ၼႂ်းၸႄႈဝဵင်းသီႇပေႃႉၼႆႉ လုၵ်ႈဢွၼ်ႇလိူဝ် မၼ်းၵႃႈလုၵ်ႈဢွၼ်ႇဝႆႉၶႃႈၼေႃႈ။ မၼ်းပႃးတင်းၵူၼ်းလူင်ၵူၼ်းထဝ်ႈႁေၵေႃႈ ႁူမ်ႈၵၼ်မီး 260 ၵေႃႉၼႆ လႆႈဝႃႈၼမ်တႄႉတႄႉၶႃႈၼႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီယုၵ်ႉယွင်ႈၶႃႈ။ ၼႂ်းၼႃႈတီႈၸႄႈဝဵင်းသီႇပေႃႉၼႆႉ ပဵၼ်ၸိုဝ်ႈလိုဝ်းလင် ၵိုၵ်းပိုၼ်းမိူင်းတႆးႁဝ်းတီႈၼိုင်ႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၵူၼ်းဢၼ်ၼမ်ၼမ်ႁေပိူၼ်ႈၼႆႉ ႁဵတ်းသင်လႄႈ သမ်ႉမီးဢဝ် 260 ၵေႃႉၵူၺ်းၼႆ ဢၼ်ၼၼ်ႉၵေႃႈ လီၸႂ်တူၵ်းၵေႃႈဝႃႈ လီၸႂ်ၸွမ်းၵေႃႈဝႃႈၶႃႈ။ လီၸႂ်ၸွမ်းလုၵ်ႈႁဵၼ်းၶဝ်ၼေႃႈ ဢၼ်တီႈလႆႈသွၼ်ႁဵၼ်းလိၵ်ႈတႆးလႄႈ လီၸႂ်ၸွမ်းမေႃသွၼ်ၶဝ်ၸိူဝ်းၼႆႉၶႃႈၼႃႈ။ ၵူၺ်းၵႃႈ ဢၼ်ဢမ်ႇလီၸႂ်ၼႆႉၼႆ မိူၼ်ၸိူင်ႉၼင်ႇ ၽူႈၵွၼ်းၸႄႈဝဵင်းႁိုဝ် ဢမ်ႇၼၼ် ၼႂ်းတပ်ႉသိုၵ်းၽၢႆႇဢုပ်ႉပိူင်ႇ SSPP ႁိုဝ်ၼႆ ဢၼ်ၼႆႉမီးၵူၼ်းမိူင်းလီၸႂ်ၶႃႈ။ ၵွပ်ႈၼၼ်လႄႈ ဢၼ်တႅမ်ႈတၢင်ႇၶၢဝ်ႇၸိူဝ်းၼႆႉၼႆ ဢမ်ႇမီးတပ်ႉသိုၵ်းဢၼ်တေလီသေပိူၼ်ႈၶႃႈၼႃႈ။ ဢၼ်ၼႆႉတေလီသေပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ် SSPP ၶဝ်တႅမ်ႈတၢင်ႇဝႃႈ ၵူၼ်းလူင်ၼႂ်းပႃႇတီႇၵႂႃႇၶဝ်ႈႁူမ်ႈဝႃႈၼၼ် ၵႂႃႇပေႃႉပုင်ႇဢဝ်ၽၢင်ႁၢင်ႈ တႃႇတေဢဝ်ၼႃႈ တူဝ်ၸဝ်ႈၵဝ်ႇဝႆႉ။ ၵူၺ်းၵႃႈ လွင်ႈႁဵတ်းလွင်ႈသၢင်ႈတႄႉတႄႉၼၼ်ႉၼႆႉ မၼ်းပႆႇမီးၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉပၼ်ဢိတ်းၼိုင်ႈၶႃႈၼေႃႈ။ ၶႂ်ႈၽၢၵ်ႇဝႆႉပၼ်ဢိတ်းၼိုင်ႈ။ ဢၼ်ၼႆႉၵေႃႈ မိူဝ်းၼႃႈမႃးၵေႃႈ ၼင်ႇႁိုဝ်လိၵ်ႈလၢႆးပၢႆးပိင်ႇၺႃႇတႆးႁဝ်း ပေႃးတေၶိုၼ်ႈယႂ်ႇၶိုတ်းၸၼ်ႉၼၼ်ႉလႄႈသင် ၼင်ႇႁိုဝ်ၼႂ်းလုၵ်ႈဢွၼ်ႇၵူၼ်းၼုမ်ႇၸိူဝ်းၼၼ်ႉ ၸိူဝ်းပဵၼ်ၼေႃႇတႅၼ်းၶိူဝ်း သႅၼ်းႁုၼ်ႈမႂ်ႇတႆးႁဝ်း ပေႃးတေမီးမႃးၽူႈဢွၼ်ႁူဝ် ဢၼ်ၵတ်ႉၶႅၼ်ႇပၢႆးပိင်ႇၺႃႇ ၵူႈပၢႆးပၢႆးၼၼ်ႉလႄႈသင် ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၸၢင်ႈလႆႈၶတ်းၸႂ်ပူၵ်းပွင် ၵိူတ်ႇၶိုၼ်ႈမႃးပၼ်ၸုမ်းမေႃသွၼ်လႄႈ မိူၼ်ၼင်ႇဢွင်ႈတီႈဢၼ်ၵႆႁူင်းႁဵၼ်းၸိူဝ်းၼၼ်ႉၵေႃႈ လႆႈၶတ်းၸႂ်ၵေႃႇသၢင်ႈႁဵတ်းပၼ်ႁူင်းႁဵၼ်းၸဵမ်ၸိူဝ်းၼႆႉယူႇယဝ်ႉ။ ၶႂ်ႈၶူဝ်ယဝ်ႉ။ မၢင်ၵမ်းၵေႃႈ မိူဝ်ႈဢမ်ႇမီးသိုၵ်းၶူဝ်းၶဵဝ်ၵေႃႈ လွင်ႈပၢင်သွၼ်လိၵ်ႈတႆးၼႆႉ ဢၼ်မိူၼ်ၸိူင်ႉၼင်ႇ ၸုမ်းၵေႃလိၵ်ႈလၢႆးၾိင်ႈငႄႈတႆး ၼႂ်းမိူင်းတႆးပွတ်းႁွင်ႇၶႃႈ မၼ်းမီးဝႆႉတႃႇသေႇၵၼ်ၼႃႇ။ ၵူၺ်းၵႃႈ ဢၼ်ၶႂ်ႈၶူဝ်ၼႆႉၼႆႉ ဢၼ်ဝႃႈ ၶၢဝ်းတၢင်း 60 70 ပီၼႆႉ ႁဵတ်းသင်လႄႈ တိုၵ်ႉႁႃမႃးႁဵတ်းလဵဝ် ၼႂ်းၶၢဝ်းတၢင်းပီသွင်ပီ ဢၼ်တႃႇတေႁဵတ်းၶႅင်ႇတႃႉၸုမ်း RCSS ႁႃႉ ဢမ်ႇၼၼ် တေလႅၼ်ႈၸွမ်းလင် RCSS ႁႃႉၼႆ ၶႂ်ႈထၢမ်တူၺ်းၸိူင်ႉၼႆၵူၺ်းၶႃႈ။ ဢမ်ႇၸႂ်ႈဝႃႈလွင်ႈသႄႉၶႃႈၼႃႇ ထၢမ်လွင်ႈတႄႉၶႃႈ။ ပေႃးတွပ်ႇလႆႈၵေႃႈတွပ်ႇ ဢမ်ႇတွပ်ႇလႆႈၼႆၵေႃႈ ၶႃႈၵေႃႈဢမ်ႇၸၢင်ႈဝႃႈႁင်ၼႃႇ။ ပေႃးၶႃႈမႃးထတ်းတူၺ်းလီလီၼႆ မၼ်းမိူၼ်ၸိူင်ႉၼင်ႇဝႃႈ ပေႃးပုင်ႇၸွမ်းလုၵ်ႈႁဵၼ်းသေတႃႉ ၵူၺ်းၵႃႈ ၶႂ်ႈဢဝ်ၼႃႈဝႃႈ ႁဝ်းၵေႃႈႁဵတ်းပၼ်